ၵျၢမ်းလိၵ်ႈဢေႃးဝႃႇတ ယုတ။ ၵႂၢမ်းၼမ်း ၽူႈတႅမ်ႈၵျၢမ်းလိၵ်ႈဢေႃးဝႃႇတ ယုတၼႆႉ ပဵၼ်ၼွင်ႉၸၢႆးၸဝ်ႈယေႇသု ၵေႃႉၼိုင်ႈ ဢၼ်လႆႈမီးၸိုဝ်ႈဝႃႈ ယုတၼၼ်ႉဢေႃႈ။ ၵျၢမ်းၼႆႉ တႅမ်ႈဝႆႉမိူဝ်ႈပီသၢၵ်ႈရိတ်ႈ AD 67 တေႃႇထိုင် 68 ၼၼ်ႉဢေႃႈ။ ဢဵၼ်းဢၢၼ်း ၵျၢမ်းလိၵ်ႈဢေႃးဝႃႇတ ယုတၸမ်ႉ ပဵၼ်တၢင်းဢၼ်ပၼ်သတိ လွင်ႈသြႃႇတုသြႃႇပွမ် ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ဢၼ်သွၼ်ၽိတ်းသွၼ်ပိူင်ႈၼၼ်ႉဢေႃႈ။ လွင်ႈတၢင်းဢၼ်ၶဝ်ႈပႃးၼႂ်းၵျၢမ်းလိၵ်ႈဢေႃးဝႃႇတ ယုတၸမ်ႉ ၼိုင်ႈ ၵႂၢမ်းတၵ်ႉလၢတ်ႈ ၵၼၢၼ်းလူင် 1 ၵၼၢၼ်းဢွၼ်ႇ 1 တေႃႇထိုင် ၵၼၢၼ်းဢွၼ်ႇ 1 တေႃႇထိုင် 2။ သွင် လွင်ႈတၢင်းဢၼ်လႆႈတႅမ်ႈလိၵ်ႈၼႆႉ ၵၼၢၼ်းလူင် 1 ၵၼၢၼ်းဢွၼ်ႇ 3 တေႃႇထိုင် 4။ သၢမ် လွင်ႈတၢင်းဢၼ်ပၼ်သတိ သြႃႇတုသြႃႇပွမ် ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ၸိူဝ်းၼၼ်ႉ ၵၼၢၼ်းလူင် 1 ၵၼၢၼ်းဢွၼ်ႇ 5 တေႃႇထိုင် 16။ သီႇ လွင်ႈတၢင်းဢၼ်ယုၵ်ႉယွင်ႈ ၵူၼ်းယုမ်ႇမၢတ်ႈ ၵၼၢၼ်းလူင် 1 ၵၼၢၼ်းဢွၼ်ႇ 17 တေႃႇထိုင် 23။ ႁႃႈ ၵႂၢမ်းထေႃးပၼႃႇ ၵၼၢၼ်းလူင် 1 ၵၼၢၼ်းဢွၼ်ႇ 24 တေႃႇထိုင် 25 ဢေႃႈ။ လိၵ်ႈတြႃး သြႃႇယုတ။ ယုတ ဢၼ်ပဵၼ်ၶႃႈၸဝ်ႈယေႇသုၶရိၸ်ႈ ဢၼ်ပဵၼ်ၼွင်ႉၸၢႆးယႃႇၵုပ်ႈ တႅမ်ႈလိၵ်ႈပၼ်ၵႂႃႇတီႈသူၸိူဝ်းဢၼ် ၽြႃးပဵၼ်ၸဝ်ႈႁွင်ႉဢဝ်ဝႆႉလႄႈ သူလႆႈဢသၢၵ်ႈလိပ်းယူႇ ၼႂ်းတၢင်းႁၵ်ႉၽြႃးပေႃႈၸဝ်ႈ ဢိၵ်ႇတင်း ၼႂ်းတၢင်းဢၼ်ၸဝ်ႈယေႇသုၶရိၸ်ႈ ပႂ်ႉလူပႂ်ႉတူၺ်းဝႆႉၼၼ်ႉဢေႃႈ။ ႁႂ်ႈၵရုၼႃႇၸဝ်ႈ ဢိၵ်ႇတင်း တၢင်းၼိမ် ဢိၵ်ႇတင်း တၢင်းႁၵ်ႉ ၼမ်ၶိုၼ်ႈၼႃႇ တီႈသူသေၵမ်းလူၺ်ႈ။ ၵေႃႉသႄႈဢၼ်ၵဝ်ႁၵ်ႉၶဝ်ဢိူၺ်း၊ ၼႂ်းမိူဝ်ႈဢၼ် ၵဝ်ယင်းတိုၵ်ႉဢၢင်ႈတၵ်းတႅမ်ႈလိၵ်ႈပၼ်ၵႂႃႇတီႈသူ လွင်ႈတြႃးတၢင်းဢၼ်ၵႄႇၶျွတ်ႈ ဢၼ်ႁဝ်းလႆႈၶၢမ်ႇဢဝ်မိူၼ်မိူၼ်ၵၼ်ၼၼ်ႉယူႇၸိုင်၊ ၵဝ်ႁူႉႁၼ်ဝႃႈ မီးလွင်ႈဢၼ် ၵဝ်လီတႅမ်ႈၵမ်းလဵဝ် ႁႂ်ႈလႆႈတုၵ်းယုင်ႈပၼ်ဢဵၼ်ပၼ်ႁႅင်းသူ ပုၼ်ႈလွင်ႈၼင်ႇႁိုဝ် သူတၵ်းယိုင်ႈၶႅၼ်း ယုၵ်ႉယွင်ႈတြႃးတၢင်းဢၼ်ယုမ်ႇမၢတ်ႈ ဢၼ်ၽြႃးပဵၼ်ၸဝ်ႈပၼ်တီႈၵူၼ်းမူတ်းၸၢင်ႇ မၼ်းၸဝ်ႈတင်းလၢႆပွၵ်ႈလဵဝ်လႄႈ ၸုၼ်းၵႂႃႇတႃႇသေႇၼၼ်ႉဢေႃႈ။ ၵွပ်ႈပိူဝ်ႈၸိူဝ်ႉႁိုဝ်လႄႈဝႃႈၸမ်ႉ၊ ၵူၼ်းဢၼ်ဢမ်ႇမီးၽြႃးတြႃးၵမ်ႈၽွင်ႈ လၵ်ႉလွမ်ၶဝ်ႈမႃး ၵႃႈၼႂ်းၵႄႈႁဝ်းသေယဝ်ႉ ၶဝ်ၸိူဝ်းၼၼ်ႉ ၸၢင်ႈၶွမ်ႈပိၼ်ႈပႅတ်ႈ ၶၢဝ်ႇငၢဝ်းတြႃး လွင်ႈၵျေးၸူးၽြႃးပဵၼ်ၸဝ်ႈ ႁႂ်ႈလႆႈပိၼ်ႇပဵၼ် ၵိလေႇသႃႇ တၢင်းဢၼ်ၵူဝ်ၵိူၵ်ႇယူႇ ဢိၵ်ႇတင်း ၸၢင်ႈထဵင်ပႅတ်ႈ ၸဝ်ႈႁဝ်းယေႇသုၶရိၸ်ႈ ဢၼ်ပဵၼ်ၶုၼ်ႁဝ်း ၸဝ်ႈၽြႃးႁဝ်း သူႇလဵဝ်ပႃးလဵဝ်ၵူၺ်းၼၼ်ႉ ၵႃႈၼႂ်းၵျၢမ်းလိၵ်ႈလၢတ်ႈဝႆႉ ႁိုင်ၼႃႇယဝ်ႉဝႃႈ ၶဝ်ၸိူဝ်းဢၼ်ဢမ်ႇတြႃးၼၼ်ႉ တၵ်းလႆႈၶၢမ်ႇတၢင်းဢၼ်ၸီႇယၢင်ႇဢပျတ်ႈဢေႃႈ။ တေႃႈလဵဝ်ၼႆႉ ပိၵ်ႉသမ်ႉ ပေႃးလႆႈႁူႉလွင်ႈတၢင်းၸိူဝ်းၼႆႉဝႆႉယဝ်ႉသေၵေႃႈ ၵဝ်ၶႂ်ႈပၼ်သတိသူ လွင်ႈဢၼ်ၸဝ်ႈၽြႃးၵႄႇသႄႇဢဝ် ၵူၼ်းမဵဝ်းဢိသရေး ၶဝ်ဢွၵ်ႇမိူင်းဢေးၵျိပ်ႉမႃးသေယဝ်ႉ ၵမ်းလိုၼ်းသမ်ႉ ယႃႉပႅတ်ႈၶဝ်ၸိူဝ်းဢၼ်ဢမ်ႇယုမ်ႇမၢတ်ႈၼၼ်ႉဢေႃႈ။ တမၢၼ်ႇၵၢင်ႁၢဝ်ၸိူဝ်းဢၼ် ဢမ်ႇပႂ်ႉထိင်းဢၶႂၢင်ႉဢႃႇၼႃႇၶဝ် လီလီသေလႄႈ ၸုၼ်ႉပႅတ်ႈတီႈယူႇတူဝ်ၸဝ်ႈၵဝ်ႇတင်းလၢႆၵေႃႈ ယင်းလႆႈၶၢမ်ႇတၢင်းဢၼ် မၼ်းၸဝ်ႈဢဝ်ၸိူၵ်ႈလဵၵ်းမတ်ႉၽုၵ်ႇဝႆႉ တႃႇသေႇဢမ်ႇထၢတ်ႇၼၼ်ႉ ၶင်ဝႆႉၵႃႈၼႂ်းလပ်းသိင်ႇ ပုၼ်ႈဢၼ်ၽြႃးပဵၼ်ၸဝ်ႈတၵ်းၸီႇယၢင်ႇပၼ်တၢမ်ႇ ၼႂ်းမိူဝ်ႈဝၼ်းဢၼ်ယႂ်ႇၼႃႇပုၼ်ႉဢေႃႈ။ ၶုၵ်းၸႂ်လႆႈၶႆႈၸႂ်ထူပ်း ဝဵင်းသေႃးတုမ်ႇ ဢိၵ်ႇတင်း ဝဵင်းၵေႃးမေႃးရႃႉ ဢိၵ်ႇတင်း ဝဵင်းဢၼ်မီးႁိမ်းႁွမ်းၸိူဝ်းၼၼ်ႉတႃႉ။ ၵူၼ်းဝဵင်းၸိူဝ်းၼၼ်ႉ ၽိတ်းပိူင်ႈၵႃႇမေႇသုၵၼ်၊ ၵူၼ်းၸၢႆးၼင်ႇၵၼ် ႁဵတ်းလွင်ႈၵႃႇမၵုင်ႇလူၺ်ႈၵၼ်လႄႈ ၵမ်ၸၢင်ႈၸိူဝ်ႉၼင်ႇတမၢၼ်ႇၵၢင်ႁၢဝ်ၸိူဝ်းၼၼ်ႉလႄႈ ၶဝ်ၵေႃႈ လႆႈၶၢမ်ႇတၢမ်ႇၽႆး ထႃႇဝရႃႉမႆႈၶႅမ်ႈပႅတ်ႈ ႁႂ်ႈလႆႈပဵၼ်တၢင်းဢၼ် ပၼ်သတိထၢင်ႇထၢင်ႇသႃးသႃး တီႈၵူၼ်းတင်းလၢႆဢေႃႈ။ မိူၼ်ၸိူဝ်ႉၼင်ႇၼၼ် ၵူၼ်းၸိူဝ်းၼၼ်ႉ ၸၢင်ႈၶႆႈၸႂ်ၸဵၼ်းၸႃးၼႂ်းၽၼ်လႄႈ ႁဵတ်းႁႂ်ႈတူဝ်ၶဝ်ၵူဝ်ၵိူၵ်ႇဢပျတ်ႈယူႇ၊ လူလၢႆဢႃႇၼႃႇၶုၼ်ယူႇ၊ ဢိၵ်ႇတင်း သႄႉသွမ်းၸဝ်ႈဢၼ်တၼ်းၶူဝ်းယႂ်ႇၼႃႇၼၼ်ႉယူႇဢေႃႈ။ တမၢၼ်ႇၵၢင်ႁၢဝ် မိၶေႇလႃႉ ဢၼ်ပဵၼ်ၶုၼ်လူင် တမၢၼ်ႇၵၢင်ႁၢဝ်တင်းလၢႆၼၼ်ႉ တေႃႈယင်းဢမ်ႇႁဵတ်းၸိူဝ်ႉၼင်ႇၼၼ် ၼႂ်းတၢင်းဢၼ်မၼ်းၽိတ်းၵၼ်တင်းမႃႇၼၢတ်ႈ။ မိူဝ်ႈဢၼ်ၶဝ်တွပ်ႇထဵင်ၵၼ် လူၺ်ႈလွင်ႈၽူႈလႂ် တၵ်းလႆႈဢဝ်တူဝ်ၵႃႇယမူဝ်းသေႇၼၼ်ႉၸိုင်၊ မိၵ်ႉၶေႇလႃႉ ဢမ်ႇႁတ်းဢဝ်တၢင်းၵႂၢမ်းဢၼ်သႄႉသွမ်းတၢင်ႇဢပျတ်ႈမႃႇၼၢတ်ႈလႄႈ ၵူၺ်းလၢတ်ႈဝႃႈ ႁႂ်ႈထႃႇဝရႃႉၽြႃး ၸီႇယၢင်ႇမႂ်းတႃႉ ဝႃႈၼင်ႇၼႆဢေႃႈ။ ၵူၼ်းၸိူဝ်းၼၼ်ႉၸမ်ႉ ၸင်ႇသႄႉသွမ်းတၢင်ႇဢပျတ်ႈ လွင်ႈတၢင်းဢၼ်ၶဝ်ဢမ်ႇပွင်ႇၸႂ်ၼၼ်ႉသေလႄႈ ၶဝ်ၸၢင်ႈဢဝ်လွင်ႈတၢင်းဢၼ်တူဝ်ၸဝ်ႈၵဝ်ႇ ႁူႉၸွမ်းၼင်ႇၺၢၼ်ႇၸႃႇတိ ဢၼ်မိူၼ်သတ်း ဢၼ်ဢမ်ႇမေႃၶႆႈၸႂ်ၸဵၼ်းၸႃးၼၼ်ႉ ပဵၼ်လွင်ႈတၢင်းဢၼ်ယႃႉတူဝ်ၸဝ်ႈၵဝ်ႇလူႉလႅဝ်ဢေႃႈ။ ၶဝ်မီးဢမင်ႇၵလႃႇယဝ်ႉဢေႃႈ။ လွင်ႈမၼ်းၸမ်ႉ ၶဝ်ၸွမ်းသဵၼ်ႈတၢင်းၵႃႇဢိၼႃႉဢေႃႈ။ ၶဝ်ၸႂ်ၸပ်းငိုၼ်းတွင်း ထၢမ်ပေႃးဢဝ်တူဝ်ၸဝ်ႈၵဝ်ႇ ဢၢပ်ႈၼႂ်းသဵၼ်ႈတၢင်းပႃႇလၢမ်ႇ ဢၼ်ၽိတ်းဢေႃႈ။ ၶဝ်လုၵ်ႉၽိုၼ်ႉမိူၼ်ၸိူဝ်ႉၼင်ႇၵေႃးရႃႉလႄႈ လႆႈႁွတ်ႈထိုင်တၢင်းလူႉလႅဝ်ဢေႃႈ။ ၶဝ်ပဵၼ်မဵဝ်းဢၼ် ၵူဝ်ၵိူဝ်ႇၵၼၢႆးပွႆးမႅတ်ႉတႃႇသူ မိူဝ်ႈဢၼ်ၵိၼ်ပျေႃႇလူၺ်ႈၵၼ်ယူႇ ဢမ်ႇမီးတၢင်းၵူဝ်တၢင်းဢၢႆလႄႈ တူၺ်းပုၼ်ႈတွင်ႉတူဝ်ၸဝ်ႈၵဝ်ႇၵူၺ်း။ ၶဝ်ပဵၼ်မိူၼ်ၸိူဝ်ႉၼင်ႇမွၵ်ႇၵုမ်ႈ ဢၼ်ဢမ်ႇပႃးၼမ်ႉၽူၼ်လႄႈ လူမ်းထူဝ်းလႄႈ ပိဝ်ၵႂႃႇ မိူၼ်တူၼ်ႈဢၼ်ဢမ်ႇမၢၵ်ႇၼႂ်းၶိင်ႇမၼ်းၼၼ်ႉၵူၺ်းဢမ်ႇၵႃး မိူၼ်တူၼ်ႈဢၼ်ႁႅင်ႈတၢႆၵႂႃႇ မိူဝ်ႈၶိင်ႇမႆႈလႄႈ ၶၢမ်ႇတၢင်းဢၼ်ထူၺ်ႈပႃးႁၢၵ်ႈမၼ်းပႅတ်ႈလႄႈ မိူၼ်လႅင်းၼမ်ႉပိုပ်ႈၼမ်ႉ ဢၼ်ၸမ်ၼႃႇ ဢၼ်ၸၢင်ႈႁႂ်ႈတၢင်းလီဢူၵ်းလီဢၢႆၶဝ် ၶွၼ်ႈပဵၼ်ပူၵ်ႉၼမ်ႉမႃးၼၼ်ႉယူႇ။ လဝ်ပုင်သဝ်းဢၼ်ၽြႃးပဵၼ်ၸဝ်ႈၸတ်းဝႆႉ တီႈယူႇပုၼ်ႈမၼ်း ၵၼႆးလပ်းသိင်ႇထႃႇဝရႃႉ ဢၼ်လိုၵ်ႉလမ်ႇၼႃႇၼၼ်ႉယူႇဢေႃႈ။ ပုၼ်ႈၵူၼ်းၸိူဝ်ႉၼင်ႇၼၼ်ၸိူဝ်းၼၼ်ႉ ဢေးၼွၵ်ႉ ၵေႃႉဢၼ်သိုပ်ႇလူင်းတီႈဢႃႇတမ်ႇ မႃးလႆႈ 7 သိုပ်ႇၼၼ်ႉ ႁေႃးလၢတ်ႈဝႆႉလႄႈဝႃႈ၊ တူၺ်းလူး၊ ထႃႇဝရႃႉၽြႃး ပႃးဢဝ်တင်းၵူၼ်းမူတ်းၸၢင်ႇမၼ်းၸဝ်ႈ ပဵၼ်မိုၼ်ႇပဵၼ်သႅၼ် မႃးႁႂ်ႈလႆႈၸီႇယၢင်ႇၵူၼ်းၵႃႈမီးတင်းသဵင်ႈတင်းလူင်၊ ႁႂ်ႈလႆႈပၼ်တၢမ်ႇၶဝ် ၵႃႈဢၼ်ၶဝ်ႁဵတ်းၸွမ်းၼင်ႇ ဢၼ်ၶဝ်ပဵၼ်ၵေႃႉဢၼ်ဢမ်ႇမီးၽြႃးတြႃး၊ ဢိၵ်ႇတင်းၵႂၢမ်းဢၼ်လိူင်ႇၸမ် ဢၼ်ၵူၼ်းမီးဢပျတ်ႈ ဢၼ်ဢမ်ႇႁူႉၽြႃးတြႃး လၢတ်ႈၶတ်းၵၼ်တင်းၽြႃးပဵၼ်ၸဝ်ႈၸိူဝ်းၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းၼၼ်ႉ ပဵၼ်ၵူၼ်းဢၼ်ၸၢင်ႈပွင်ႉမိူၼ်ႇ ၸၢင်ႈတၢင်ႇဢပျတ်ႈပိူၼ်ႈ၊ ၸၢင်ႈၵမ်ၵျၢင်ႉ ၸွမ်းဢလူဝ်ႇၵၢင်ၸႂ်တူဝ်ၸဝ်ႈၵဝ်ႇ၊ ၸၢင်ႈလၢတ်ႈၵႂၢမ်းဢၼ်ဢုပ်ႇဝဝ်းၽႅၼ်သုင် လူၺ်ႈတူဝ်ၸဝ်ႈၵဝ်ႇ၊ ၸၢင်ႈၶျေႃးၵိၼ်ဝၢၼ်းၵိၼ်ပိူၼ်ႈ ပုၼ်ႈဢၵျူဝ်းတူဝ်ၸဝ်ႈၵဝ်ႇဢေႃႈ။ ၵေႃႉဢၼ်ၵဝ်ႁၵ်ႉၶဝ်ဢိူၺ်း၊ ဢွၼ်ၵၼ်ၶုၵ်းၸႂ်လႆႈ ၶႆႈၸႂ်ထူပ်း ၵႂၢမ်းတမၢၼ်ႇၸဝ်ႈ ၸဝ်ႈႁဝ်းယေႇသုၶရိၸ်ႈတႃႉ။ ၶဝ်ၼၼ်ႉ ႁေႃးလၢတ်ႈဝႆႉတီႈသူ ၸဵမ်မိူဝ်ႈဢွၼ်တၢင်းၼၼ်ႉလႄႈဝႃႈ၊ ၼႂ်းမိူဝ်ႈဝၼ်းလိုၼ်းသုတ်းပုၼ်ႉၼၼ်ႉ ၶဝ်ၸိူဝ်းဢၼ် ၸွမ်းဢလူဝ်ႇၵၢင်ၸႂ်တူဝ်ၸဝ်ႈၵဝ်ႇ ဢၼ်ဢမ်ႇတြႃးၼၼ်ႉ တၵ်းပေႃႇမႃးလႄႈ ႁဵတ်းပႅၵ်ႉၶူဝ်သူဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ ၶဝ်ၼၼ်ႉ ပဵၼ်ၵေႃႉဢၼ် ၽႄၵိုင်းၶႂၢႆးၵိုင်း၊ ပဵၼ်ၵူၼ်းဢၼ် ၵမ်ၵျၢင်ႉသၽေႃးလေႃးၵီႇလႄႈ ဢမ်ႇမီးဝိၺိၺ်ႇၸဝ်ႈဢေႃႈ။ သူၸိူဝ်းဢၼ်ၵဝ်ႁၵ်ႉၶဝ်ဢိူၺ်း၊ ဢွၼ်ၵၼ်တႄႇႁဵတ်းႁႂ်ႈတူဝ်ၸဝ်ႈၵဝ်ႇ မၼ်ႈၶိုင်ႇၼႂ်းတၢင်းယုမ်ႇမၢတ်ႈ ဢၼ်မူတ်းၸၢင်ႇၼႃႇသေပိူၼ်ႈၼၼ်ႉယူႇလႄႈ ႁဵတ်းသူးတွင်းပထၼႃႇ ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈယူႇ၊ ပႂ်ႉထိင်းတူဝ်ၸဝ်ႈၵဝ်ႇ ၼႂ်းတၢင်းႁၵ်ႉမႅတ်ႉတႃႇ ၼႂ်းၽြႃးပဵၼ်ၸဝ်ႈယူႇ၊ မုင်ႈမွင်းပႂ်ႉထႃႈၵရုၼႃႇ ၸဝ်ႈႁဝ်းယေႇသုၶရိၸ်ႈ ဢၼ်ပၼ်ဢသၢၵ်ႈထႃႇဝရႃႉယူႇတႃႉ။ တီႈၵူၼ်းၵမ်ႈၽွင်ႈ ဢၼ်မီးၸႂ်ဢၼ်ယုမ်ႇၶိုင်ႈၼိုင်ႈ ဢမ်ႇယုမ်ႇၶိုင်ႈၼိုင်ႈၼၼ်ႉ တိုၵ်းယူင်းႁႂ်ႈၶဝ်ယုမ်ႇတႃႉ။ တီႈၵမ်ႈၽွင်ႈၵေႃႈ ၸၵ်းဢဝ်ၶဝ်ဢွၵ်ႇသေ ၵႃႈတီႈၽႆးတႃႉ။ တီႈၵမ်ႈၽွင်ႈၸမ်ႉ ဢဵတ်းလူၶဝ် လူၺ်ႈၸႂ်ဢၼ်ၵူဝ်ၼႃႇလူင်လၢင်တႃႉ။ ၵူၺ်းၵႃႈ လီႁၢင်ႈဢဵတ်ႇသဵတ်ႇၶူဝ်းလဵင်းၶဝ် ဢၼ်မီးၵႂၢၵ်ႈဢၼ် ၵူဝ်ႈၵိူၵ်ႇဢပျတ်ႈ ၼိူဝ်ႉလိူတ်ႈၶဝ်ၼၼ်ႉတႃႉ။ ၶႅၼ်းတေႃႈႁႂ်ႈၸဝ်ႈဢၼ် တၢတ်ႈၼိုင်ႈ ႁႂ်ႈလႆႈၵမ်ႉထွၵ်ႈသူသေ ၵႃႈတီႈတၢင်းဢၼ်ၶွင်ႈလူမ်ႉ၊ ၸဝ်ႈဢၼ်ႁႂ်ႈသူၵၢင်းလွတ်ႈဢပျတ်ႈလႄႈ ႁႂ်ႈသူပႄႉၸုမ်ႇ ၼႂ်းတၢင်းဢၼ်သိူဝ်းပျေႃႇၽၢႆႇၼႃႈမုၼ်သရေႇၸဝ်ႈ၊ ၸဝ်ႈဢၼ်ပဵၼ်သူႇလဵဝ်ၽြႃးဢၼ်ဝႃႈ ၸဝ်ႈၵႄႇၶျွတ်ႈႁဝ်း ၵွပ်ႈလူၺ်ႈၸဝ်ႈယေႇသုၶရိၸ်ႈ ၸဝ်ႈၽြႃးႁဝ်းၼၼ်ႉ မီးၽုင်းတၼ်းၶူဝ်းဢၼုၽေႃႇ၊ မီးမုၼ်သရေႇဢၼ်ယႂ်ႇမျၢတ်ႈ တၢင်းဢႃႇၼႃႇဢၼ် ဢုပ်ႉပိူင်ႇတႃႇသေႇဢမ်ႇထၢတ်ႇ ၸႃႉၸဵမ်ၶိင်ႇၵႃႇလႃႉ ဢွၼ်တၢင်းသုတ်းပိူၼ်ႈၼၼ်ႉ တေႃႇလဵဝ်ၼႆႉ တေႃႇထိုင်ႁွတ်ႈမိူဝ်းၼႃႈ ၵမ်ႇၽႃႇသိုပ်ႇသိုပ်ႇတၢမ်တၢမ်သေၵမ်းလူၺ်ႈ။ ဢႃႇမဵၼ်ႇ။